ႁဝ်းၶႃႈၼႆႉ မိူဝ်ႈယူႇၼႂ်းမိူင်းၵူၼ်းၼႆႉ မၼ်းမီးလၢႆၸိူဝ်ႉလၢႆပိူင် တီႈရူပ်ႉၵူၼ်းႁဝ်းၶႃႈၶႃႈၼေႃႈ။ တီႈဝႃႈပဵၼ်လွင်ႈဝိၺိၺ်ႇဢၼ်ႁၢႆႉၼႆသင်ၼေႃႈ ယဝ်ႉၵေႃႈ ဝိၺိၺ်ႇတီႈဢမ်ႇလီဢမ်ႇငၢမ်းၸိူဝ်းၼၼ်ႉၶႃႈၼေႃႈ။ ၵေႃႈ ၽီႁၢႆႉသႃႇတၢၼ်ႇၼႆၶႃႈဢေႃႈ။ ပေႃးဝႃႈၼႂ်းသမ်ႇမႃႇၵျၢမ်းလိၵ်ႈလၢတ်ႈဝႃႈ ၽီႁၢႆႉသႃႇတၢၼ်ႇၼႆႉ မၼ်းမီးယူႇထုၵ်ႉတီႈထုၵ်ႉတၢင်း ထုၵ်ႉတီႈ မီးပႂ်ႉဝႆႉတႃႇသေႇၼႆဢေႃႈ။ ၼႂ်းသမ်ႇမႃႇၵျၢမ်းလိၵ်ႈလၢတ်ႈဝႃႈ ၽီႁၢႆႉသႃႇတၢၼ်ႇၼႆႉ မၼ်းပႂ်ႉဝႆႉႁဝ်း မိူၼ်ၸိူင်ႉၼင်ႇသၢင်ႇသီႈၼႆၶႃႈဢေႃႈၶႃႈ။ တီႈၶူပ်းၵိၼ်မိူဝ်ႈလႂ်ၶႃႈၼႃႇ။ ပေႃးပီႈၼွင်ႉတူၺ်းၼႂ်းၼင် တူၺ်းၼႂ်းထႃႈသိင်ႇၶႃႈၼေႃႈ ပီႈၼွင်ႉတေလႆႈႁၼ်ဝႃႈ ပေႃးဝႃႈမီးတူဝ်သတ်းဢၼ်တီႈလိုပ်ႈၶူပ်းၵိၼ်ၶႃႈၼေႃႈ တီႈပဵၼ်သိူဝ်ႁႃႉ မီ သိူဝ်ႁႃႉ သၢင်ႇသီႈႁႃႉၼႆ ၶဝ်တေပႂ်ႉဝႆႉ။ ယဝ်ႉၵေႃႈ ပေႃးဝႃႈလႆႈဢၶႂၢင်ႉဢယေးၼႆ ၶဝ်တေၶဝ်ႈ ယဝ်ႉၵေႃႈတေၶူပ်းၵိၼ်ၸိူင်ႉၼႆၶႃႈဢေႃႈ ပီႈၼွင်ႉၶႃႈ။ ဢေႃႈၶႃႈ ၵွပ်ႈပိူဝ်ႈၼႆလႄႈ ႁဝ်းၸိူဝ်းဢၼ်တီႈပဵၼ်ၵူၼ်းၼၼ်ႉၶႃႈၼႃႇ တေတေႃႇသူႈၽီႁၢႆႉသႃႇတၢၼ်ႇၼႆႉ မၼ်းၸၢင်ႈပေႉလႆႈၶႃႈ ပီႈၼွင်ႉ။ ဢေႃႈၶႃႈ ၽီတင်းၵူၼ်းၼႆႉ ၽြႃးပဵၼ်ၸဝ်ႈလၢတ်ႈဝႆႉသၢင်းသၢင်းလၢင်းလၢင်းဝႃႈ ႁဝ်းယူႇၸၼ်ႉတမၢၼ်ႇၵၢင်ႁၢဝ်ၼႆၶႃႈ။ ၽြႃးပဵၼ်ၸဝ်ႈယူႇၼႂ်းၸၼ်ႉသုင်ၶႃႈ။ ပေႃးဝႃႈႁဝ်းသတ်းၼေႃႈ ယဝ်ႉၵေႃႈသတ်းၵူၼ်း ယဝ်ႉၵေႃႈတမၢၼ်ႇၵၢင်ႁၢဝ် တီႈဝႃႈ ထုတ်ႉသဝၼ်ၶႃႈၼေႃႈ။ ယဝ်ႉၵေႃႈ ၼမ်ႇပၢတ်ႈသီႇၼႆႉ ပဵၼ်ၽြႃးပဵၼ်ၸဝ်ႈယူႇၼိူဝ်ၼႆၶႃႈ။ ၽြႃးပဵၼ်ၸဝ်ႈပဵၼ်ငဝ်ႈတင်းမူတ်းၶႃႈ။ ၵွပ်ႈၼႆ ၽြႃးပဵၼ်ၸဝ်ႈလၢတ်ႈဝႆႉသၢင်းသၢင်းလၢင်းလၢင်းမႃး မိူဝ်ႈၽြႃးပဵၼ်ၸဝ်ႈၽၼ်းသၢင်ႈၵူၼ်းၼႆႉ ၽြႃးပဵၼ်ၸဝ်ႈၽၼ်းသၢင်ႈတၢမ်ႇသေတမၢၼ်ႇၵၢင်ႁၢဝ်ၼႆၶႃႈ။ ၶႂ်ႈဝႃႈၼႆ ႁဝ်းၼႆႉ ဢမ်ႇၸၢင်ႈတေႃႇသူႈပေႉၽီလႆႈ လူၺ်ႈတီႈမီးဝိၺိၺ်ႇၽြႃးပဵၼ်ၸဝ်ႈၼႂ်းႁဝ်းၶႃႈ။ ႁႃႇလေႇလုယႃႇၶႃႈ။ ၵွပ်ႈပိူဝ်ႈၼႆ ႁႅင်းၼႆႉ ႁဝ်းလူဝ်ႇဝိၺိၺ်ႇၽြႃးပဵၼ်ၸဝ်ႈၼႆၸိုင် ၵွပ်ႈပိူဝ်ႈဝႃႈ ဢႃႇၼႃႇၸၵ်ႉတီႈဝႃႈ ဢႃႇၼႃႇတၢၼ်းၶူဝ်း ၽီႁၢႆႉၼႆႉ မၼ်းယႂ်ႇလိူဝ်ႁဝ်းၶႃႈ။ ၼႄႈၼွၼ်း မၼ်းယႂ်ႇလိူဝ်ႁဝ်းၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆ တီႈႁဝ်းလူဝ်ႇၽြႃးပဵၼ်ၸဝ်ႈၼႆႉ ၵွပ်ႈတီႈႁဝ်းလူဝ်ႇဝိၺိၺ်ႇၽြႃးပဵၼ်ၸဝ်ႈၼႆႉ ပုၼ်ႈတႃႇႁဝ်းတေလႆႈပေႉမၢၼ်ႇႁၢႆႉၼၼ်ႉၶႃႈ။ ပုၼ်ႈတႃႇႁဝ်းတေလႆႈပေႉမၢၼ်ႇသႃႇတၢၼ်ႇၼၼ်ႉၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၶႃႈလႆႈသွၼ်ၵႂႃႇလုၵ်ႈဢွၼ်ႇၶဝ်ၶႃႈၼႃႇ ၸိူဝ်းဢၼ်တီႈမီးလုၵ်ႈဢွၼ်ႇ ဢူဝ်ႇၶေႇ မႄႈၼွင်ႉတီႈပၢမ်ႉၼၼ်ႉ ဢၼ်ၼၼ်ႉပဵၼ်လွင်ႈၵၢၼ်ထူတ်းလွင်းၶွင်ၸဝ်ႈယေႇသုၶရိၸ်ႈၶႃႈ။ ၸဝ်ႈယေႇသုၶရိၸ်ႈၵေႃႈ ထုၵ်ႇယၢင်ႇၶႃႈ ထုၵ်ႇမၼ်း ထုၵ်ႇဝိၺိၺ်ႇမူတ်းၸၢင်ႇၽြႃးပဵၼ်ၸဝ်ႈ ၸူးၸဝ်ႈယေႇသုၵႂႃႇၶႃႈၼႃႇ။ ယဝ်ႉၵေႃႈ မၢၼ်ႇသႃႇတၢၼ်ႇၵေႃႈ မႃးထူတ်းလွင်း တွင်းၸႂ်ၼႆႉ ၸဝ်ႈယေႇသု မိူဝ်ႈယူႇမိူင်းၵူၼ်းၼႆႉ ၸဝ်ႈယေႇသု မီးၼိူဝ်ႉမီးၼင် မိူၼ်ႁဝ်းၶႃႈ မိူၼ်ၵၼ်ၶႃႈ ပီႈၼွင်ႉၶႃႈ။ ၵူၺ်းၵႃႈဝႃႈ မိူဝ်ႈဝိၺိၺ်ႇၽြႃးပဵၼ်ၸဝ်ႈ လူင်းမႃးတီႈၼိူဝ်ၸဝ်ႈယေႇသုၶႃႈၼႃႇ ယဝ်ႉၵေႃႈ ၸဝ်ႈယေႇသုၵေႃႈ မၢၼ်ႇသႃႇတၢၼ်ႇၵေႃႈ မႃးထူတ်းလွင်းၵမ်းလဵဝ်ၶႃႈ။ မႃးၸၢမ်းတူၺ်းဝႃႈ ၸွင်ႇမၼ်းတေပေႉလႆႈၼႆ ပေႉလႆႈၼႆ။ ၸဝ်ႈယေႇသု မၢၼ်ႇၵေႃႈ ဢဝ်တၢင်းၵိၼ်ပၼ် ၸဝ်ႈယေႇသု တွင်ႉမႆႈ ၵွပ်ႈပိူဝ်ႈမၼ်းဢူတ်းၶဝ်ႈ ၼႂ်းပၢင်ႁၢတ်ႇသၢႆးၶႃႈၼေႃႈ ၼႂ်းထလေးသၢႆးၶႃႈ ဢူတ်းၶဝ်ႈ 40 ဝၼ်း။ ယဝ်ႉၵေႃႈ မၢၼ်ႇသႃႇတၢၼ်ႇၵေႃႈမႃး ဝိၺိၺ်ႇမူတ်းၸၢင်ႇၵေႃႈ ပၼ်ႁႅင်း ဢေႃႈၶႃႈ မၼ်းပဵၼ်ၸိူင်ႉၼၼ်ၶႃႈ။ ယဝ်ႉၵေႃႈ မၢၼ်ႇသႃႇတၢၼ်ႇၵေႃႈလၢတ်ႈဝႃႈ ၽီႁၢႆႉၵေႃႈလၢတ်ႈဝႃႈ ဢဝ်ၵွၼ်ႈႁိၼ်ႁဵတ်းပဵၼ်ၶဝ်ႈမုၼ်း ယဝ်ႉၵေႃႈၵိၼ်တႃႉ။ ၸဝ်ႈယေႇသုၶရိၸ်ႈၵေႃႈ ဝႄႈပႅတ်ႈၶႃႈ။ ၵွပ်ႈပိူဝ်ႈဝႃႈ ၵႂၢမ်းသင်ႇၼၼ်ႉ မႃးၸၢၵ်ႇမၢၼ်ႇၶႃႈဢေႃႈ ပီႈၼွင်ႉၶႃႈ။ ၵႂၢမ်းသင်ႇၼၼ်ႉ မႃးၸၢၵ်ႇမၢၼ်ႇႁၢႆႉၶႃႈၼႃႇ၊ တီႈဝႃႈမႃးၸၢၵ်ႇၽီႁၢႆႉ။ ၸဝ်ႈယေႇသုၵေႃႈ ဝႄႈပႅတ်ႈ။ ၸဝ်ႈယေႇသု ပႄႉၼႆႉ ၽၢႆႇတၢင်းၼိူဝ်ႉၼင်ၶႃႈဢေႃႈ။ တီႈဝႃႈ ပေႃးၵိၼ်ယဝ်ႉ တေမီးႁႅင်း ၸွင်ႇၸႂ်ႈၼႆ ၸဝ်ႈယေႇသု ဝႄႈပႅတ်ႈ။ ၵွပ်ႈပိူဝ်ႈ ၵႂၢမ်းသင်ႇၼၼ်ႉ မႃးၸၢၵ်ႇၽီဢေႃႈၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ၽီၵေႃႈ ဢမ်ႇယွမ်းၶႃႈၼႃႇ။ ၸူဝ်းၸဝ်ႈယေႇသုၵႂႃႇ ႁႂ်ႈပျႃးပၼ် သိူင်ႇၸိုင်ႈဝၢၼ်ႈမိူင်း တင်းသဵင်ႈတင်းမူတ်း ဝႃႈ ႁႂ်ႈၸဝ်ႈယေႇသု ပေႃးၸဝ်ႈယေႇသု ဝႆႈၽီၼၼ်ႉၶႃႈၼႃႇ၊ ပေႃးၸဝ်ႈယေႇသု ဝႆႈၽီၼၼ်ႉ မၢၼ်ႇႁၢႆႉၼၼ်ႉ လၢတ်ႈဝႃႈ သိူင်ႇၸိုင်ႈဝၢၼ်ႈမိူင်းၼႆႉ ပဵၼ်ၵူၼ်းၵဝ်မူတ်းမူတ်းၼႆဝႃႈ။ ၼႂ်းမိူင်းလေႃးၵႃႉၼႆႉ ၵူၼ်းသႃႇတၢၼ်ႇၼႆႉ ၵူၼ်းၽီႁၢႆႉၼႆႉ မၼ်းၼမ်ၼႃႇႁႃႉလူး ၸွင်ႇၸႂ်ႈဢေႃႈၶႃႈ။ ႁဝ်းတေပၼ်သိူင်ႇၸိုင်ႈဝၢၼ်ႈမိူင်း တင်းသဵင်ႈတင်းမူတ်း။ ၸဝ်ႈယေႇသုၵေႃႈ ဢမ်ႇယွမ်းၶႃႈ၊ ဢမ်ႇယွမ်းဝႆႈ။ ႁဝ်းတေလႆႈဝႆႈၸဝ်ႈၽြႃးပႃးလဵဝ်ၵူၺ်း၊ ႁဝ်းတေလႆႈဝႆႈၸဝ်ႈၽြႃးပႃးလဵဝ်ၵူၺ်း။ ၸဝ်ႈယေႇသုၵေႃႈ ဝႄႈပႅတ်ႈၵႂၢမ်းသင်ႇၶွင်မၼ်းထႅင်ႈ။ ၵမ်းသၢမ်ၶႃႈ မၼ်းသႃႇတၢၼ်ႇ ၽီႁၢႆႉၵေႃႈ မၼ်းဢမ်ႇပေႃးၸႂ်ၶႃႈၼႃႇ။ ၵမ်းၼိုင်ႈပေႉ ၵမ်းၼိုင်ႈ မၼ်းဢမ်ႇၸၢင်ႈဢဝ်ၸဝ်ႈယေႇသုလူမ်ႉ၊ ၵမ်းသွင် မၼ်းဢမ်ႇၸၢင်ႈဢဝ်ၸဝ်ႈယေႇသုလူမ်ႉ၊ မၼ်းတေၸၢမ်းတူၺ်းၼႆႉ ၵမ်းသၢမ် မၼ်းႁၢဝ်ႈႁႅင်းမႃးဢိတ်းၶႃႈၼႃႇ။ ဢဝ်ၸဝ်ႈယေႇသုၵႂႃႇတီႈၵျွင်းဝိမၢၼ်ႇ မိူၼ်ၸိူင်ႉဝႃႈ ယွတ်ႈၵျွင်းသုင်သုင်ၼၼ်ႉၶႃႈ။ ႁႂ်ႈၸဝ်ႈယေႇသု ၼိူဝ်သုင်သုင်ၼၼ်ႉၼႆႉ ၸွၵ်းလူင်းမႃး။ ပေႃးၸွၵ်းလူင်းမႃးလႄႈ တမၢၼ်ႇၵၢင်ႁၢဝ် တေမႃးယိုၼ်ႈႁပ်ႉဢဝ်။ ဢၼ်ၼႆႉ မီးၼႂ်းၵျၢမ်းလိၵ်ႈဝႆႉယဝ်ႉ။ ႁဵတ်းလႄႈ ၽႂ်သင်ႇ၊ ၽီသင်ႇၶႃႈဢေႃႈ။ ၽီသင်ႇၼႆႉ ၽြႃးၵေႃႈဢမ်ႇႁဵတ်း ၵူၼ်းၵေႃႈဢမ်ႇႁဵတ်း ဢမ်ႇမီးၽႂ်ႁဵတ်းၶႃႈ။ ၵွပ်ႈပိူဝ်ႈမၼ်းမႃးၸၢၵ်ႇၽီၶႃႈလူး ၸွင်ႇၸႂ်ႈၼႆ။ မၢၼ်ႇသႃႇတၢၼ်ႇ မၼ်းသၢင်ႇၸိူင်ႉၼႆ ၸဝ်ႈယေႇသုၶရိတ်ႉၵေႃႈ ဝႄႈပႅတ်ႈတင်းသဵင်ႈတင်းမူတ်း။ ႁဵတ်းသင်လႄႈ ၸဝ်ႈယေႇသု ဝႄႈပႅတ်ႈပူၼ်ႉလႆႈၼႆၸိုင် ပေႃးပီႈၼွင်ႉဢၢၼ်ႇတူၺ်းၼႂ်းပမ်ႉၶႃႈၼႃႇ ဝိၺိၺ်ႇၽြႃးပဵၼ်ၸဝ်ႈ ယူႇၼိူဝ်ၸဝ်ႈယေႇသုၶရိတ်ႉၶႃႈဢေႃႈ။ ၵွပ်ႈၼႆ ၶဝ်ၶႂ်ႈလၢတ်ႈဝႃႈ ႁဵတ်းသင်လႄႈ လုၵ်ႈလၢင်းၽြႃးပဵၼ်ၸဝ်ႈ လူဝ်ႇဝိၺိၺ်ႇမူတ်းၸၢင်ႇၸဝ်ႈ။ ၵွပ်ႈပိူဝ်ႈ ၸီးဝိတ်ႉၶွင်ႁဝ်းၶႃႈ ၵၢၼ်တေႃႇသူႈႁဝ်းၶႃႈ ဢမ်ႇၸႂ်ႈၵူၼ်း ဢမ်ႇၸႂ်ႈၽၢႆႇၼိူဝ်ႉၼင်ၶႃႈ။ ၵၢၼ်တေႃႇသူႈႁဝ်းၶႃႈ မၼ်းပဵၼ် ႁဝ်းတေႃႇသူႈလူၺ်ႈၵၼ်တင်းၽီႁၢႆႉ ဢၼ်ယူႇတီႈၽႃႉၵၢင်ႁဝ်း၊ ႁဝ်းတေႃႇသူႈလူၺ်ႈၵၼ်တင်းၽီႁၢႆႉ ဢၼ်ယူႇၼႂ်းၸႂ်ၵူၼ်း ၸွင်ႇၸႂ်ႈႁႃႉ။ ဢေႃႈ မၼ်းပဵၼ်ၸိူင်ႉၼႆၶႃႈၼႃႇ။ ပေႃးပီႈၼွင်ႉဢၢၼ်ႇတူၺ်း ဢေးၽႅတ်ႉ ဢၶၢၼ်းလူင် 6 မၼ်းတေႁၼ်လွင်ႈၼႆႉ။ ၼႂ်းဢေးၽႅတ်ႉ ဢၶၢၼ်းလူင် 6 ဝႃႈ ႁဝ်းတေႃႇသူႈၵၼ်တင်းၽၢႆႇၼိူဝ်ႉၼင် ဢမ်ႇၸႂ်ႈၼႆၶႃႈ။ ႁဝ်းတေႃႇသူႈၵၼ်တင်းၽီၽိူဝ်ႉ ဢၼ်ယူႇၽႃႉၵၢင်ႁဝ်း၊ ႁဝ်းတေႃႇသူႈၵၼ်တင်းၽီၽိူဝ်ႉ ဢၼ်ယူႇၼႂ်းၸႂ်ၵူၼ်းၼႆၶႃႈ ပီႈၼွင်ႉၶႃႈ။ ဢေႃႈ ၼႆၶႃႈၼႃႇ။ ဢေႃႈၶႃႈ ပေႃးၼႆ ပီႈၼွင်ႉဝူၼ်ႉတူၺ်းလီလီၶႃႈ။ ဢေႃႈၶႃႈ ၵွပ်ႈပိူဝ်ႈၼႆ ၵၢၼ်တေႃႇသူႈၶွင်ႁဝ်းၶႃႈၼႆႉ မၼ်းဢမ်ႇၸႂ်ႈပဵၼ်ၼိူဝ်ႉၼင်၊ မၼ်းပဵၼ်ၽီ။ ဢေႃႈၶႃႈ မိူဝ်ႈၼႆႉ ဢဝ်ၵၼ်တၢႆယူႇၼႃႇ။ ၵူၼ်းႁဝ်းၶႃႈတူဝ်တၢႆ ဢဝ်ၵၼ်တၢႆ တင်းမူတ်းၼႆႉ ယူႇတၢင်းလင်၊ တၢင်းလင်မၼ်းပဵၼ်ၽႂ်ၶႃႈ။ ၽီႁၢႆႉဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆလႄႈ လုၵ်ႈလၢင်းၽြႃးပဵၼ်ၸဝ်ႈ ဢမ်ႇမီးၽႂ်တေဢဝ်တူဝ်တၢႆၶႃႈ။ ၸွင်ႇၸႂ်ႈ၊ ဢမ်ႇဢဝ်ဢသၢၵ်ႈပိူၼ်ႈတၢႆ ယဝ်ႉၵေႃႈ ဢမ်ႇဢဝ်ဢသၢၵ်ႈတူဝ်ၵဝ်ႇတၢႆ။ ဢၼ်ၼႆႉပဵၼ်သင်။ ၵွပ်ႈပိူဝ်ႈႁဝ်းမီးဝိၺိၺ်ႇၽြႃးပဵၼ်ၸဝ်ႈ လႄႈ ၵွပ်ႈပိူဝ်ႈႁဝ်းမီးၽုင်းတၼ်းၶူဝ်းၽြႃးပဵၼ်ၸဝ်ႈ ႁဝ်းၵေႃႈဢမ်ႇႁဵတ်းၸိူင်ႉၼႆၶႃႈ။ ၵွပ်ႈၼႆ ၶႃႈႁဝ်းၶႂ်ႈလၢတ်ႈပၼ်ပီႈၼွင်ႉႁဝ်းၶႃႈဝႃႈ မိူဝ်ႈၼႆႉ ၶႃႈႁဝ်းၶႃႈၶႂ်ႈပၼ်ႁႅင်းဝႃႈ ႁဵတ်းသင်လႄႈ ႁဝ်းလူဝ်ႇဝိၺိၺ်ႇမူတ်းၸၢင်ႇၽြႃးပဵၼ်ၸဝ်ႈၼႆၸိုင် ၵွပ်ႈပိူဝ်ႈဝႃႈ ၵၢၼ်တေႃႇသူႈႁဝ်းၶႃႈၼႆႉ ဢမ်ႇၸႂ်ႈၽၢႆႇၼိူဝ်ႉၼင်၊ မၼ်းပဵၼ်ၽၢႆႇၸႂ်ဝိၺိၺ်ႇၶႃႈ ပီႈၼွင်ႉၶႃႈ။ ၸဝ်ႈယေႇသုၶရိတ်ႉၵေႃႈ မိူဝ်ႈမၼ်း ၵၢၼ်ထူတ်းလွင်းမၼ်းသၢမ်ပွၵ်ႈၼႆႉ ဝိၺိၺ်ႇၽြႃးပဵၼ်ၸဝ်ႈ ယူႇၼိူဝ်မၼ်းၼႆၶႃႈလူး။ ပေႃးမိူဝ်ႈမၼ်းၶၢမ်ႇဢဝ်တၢင်းၸူမ်ၼႆႉ သီ สวัสดีครับ เอาปั๊บมาให้อาจารย์แป๊บเดียวได้ไหมลูก อาจารย์ให้เอามาปันกำ ขอบคุณครับเด็ก ขอบคุณมากนะ เดี๋ยวเอาคืนนะ โอเค ဢၼ်ၼႆႉၶႃႈ မိူဝ်ႈၸဝ်ႈယေႇသု ၶၢမ်ႇဢဝ်မင်ႇၵလႃႇပပ်ႉတိၸမ်ႇၼႆႉ ၼူၵ်ႉ ဝိၺိၺ်ႇမူတ်းၸၢင်ႇၸဝ်ႈၼႆႉ မိူၼ်ႁၢင်ႈၼူၵ်ႉၼႆၶႃႈဢေႃႈ။ မၼ်းဢမ်ႇၸႂ်ႈၼူၵ်ႉၶႃႈၼႃႇ၊ မိူၼ်ႁၢင်ႈၼူၵ်ႉၼႆၶႃႈဢေႃႈ။ ဢေႃႈၶႃႈ မိူၼ်ႁၢင်ႈၼူၵ်ႉႁေ လူင်းမႃးၵႃႈၼိူဝ်ၸဝ်ႈယေႇသုၶရိတ်ႉ။ ဢေႃႈၶႃႈ တင်ႈတႄႇမိူဝ်ႈၼၼ်ႉ ဢေႃႈၶႃႈ သီ ဢေႃႈၶႃႈ တင်ႈတႄႇမိူဝ်ႈၼၼ်ႉ ၸဝ်ႈယေႇသု မီးၽုင်းတၼ်းၶူဝ်းဝိၺိၺ်ႇၽြႃးပဵၼ်ၸဝ်ႈ ယူႇၼိူဝ်မၼ်း။ ယဝ်ႉၵေႃႈ ပဵၼ်သင်ၶႃႈလႃႇ၊ မိူဝ်ႈမၼ်းၵၼ်တင်းဢၼ် မိူဝ်ႈမၼ်းတေႃႇသူႈၵၼ်တင်းမၢၼ်ႇသႃႇတၢၼ်ႇ၊ မိူဝ်ႈမၼ်းတေႃႇသူႈၵၼ်တင်းၽီႁၢႆႉမိူဝ်ႈလႂ် ၽြႃးပဵၼ်ၸဝ်ႈ ၸဝ်ႈယေႇသုၵေႃႈ ပႄႉၼႅင်ႇတႃႇသေႇၶႃႈ။ ဝၼ်းမိူဝ်ႈၼႆႉ ၸိူဝ်းဢၼ်ႁဝ်းပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈၵေႃႈ မိူၼ်ၼၼ်ၼႃႇ။ ပေႃးႁဝ်းဢမ်ႇမီးဝိၺိၺ်ႇၽြႃးပဵၼ်ၸဝ်ႈ ႁဝ်းတေဢမ်ႇၸၢင်ႈတေႃႇသူႈပႄႉၼႅင်ႇ ဝိၺိၺ်ႇဢၼ်ႁၢႆႉၼၼ်ႉလႆႈ။ ၵွပ်ႈပိူဝ်ႈၼႆ ႁဵတ်းသင်ၼႆ ႁဝ်းလူဝ်ႇဝိၺိၺ်ႇဢၼ်ႁၢႆႉၼႆၸိုင် ၵွပ်ႈပိူဝ်ႈဝႃႈ ႁဝ်းတေလႆႈပႄႉၼႅင်ႇ ၼႂ်းၵၢၼ်တေႃႇသူႈၸီးဝိတ်ႉႁဝ်းၶႃႈဢေႃႈ ပီႈၼွင်ႉၶႃႈ။ ႁဝ်းၶႂ်ႈၽတ်းတူၺ်းၼႂ်း ႁဝ်းၶႂ်ႈၽတ်းတူၺ်းၼႂ်း ဢေႃႈၶႃႈ ပဵၼ်ၸိူင်ႉၶႃႈမႄႈ တမၢၼ်ႇၸဝ်ႈ ဢေႃႈ ယူဝ်းႁၢၼ်ႇ ၶၼ်းလူင် 14 ၶႃႈ ပီႈၼွင်ႉ ဢွၼ်ၵၼ်ၽတ်းတူၺ်းၶႃႈ။ ယူဝ်းႁၢၼ်ႇ ၶၼ်းလူင် 14 ဢၶၢၼ်းဢွၼ်ႇမၼ်း 15 16 ၶႃႈဢေႃႈ။ ႁၼ်ယဝ်ႉၼႄႇ ယူဝ်းႁၢၼ်ႇ ၶၼ်းလူင် 14 ဢၶၢၼ်းဢွၼ်ႇ ယူဝ်းႁၢၼ်ႇ ၶၼ်းလူင် 14 ဢၶၢၼ်းဢွၼ်ႇ 15 16 ၶႃႈ ပီႈၼွင်ႉၶႃႈ။ ဢွၼ်ၵၼ်ၽတ်းၸွမ်းၵၼ်ၶႃႈ။ ပေႃးသူႁၵ်ႉၵဝ်ၸိုင် သူတၵ်းတေႁဵတ်းၸွမ်းပိင်းၺၢပ်ႈတြႃးၵဝ်တင်းလၢႆဢေႃႈ။ ၵဝ်ၵေႃႈ တၵ်းလဝ်ႈယွၼ်းတီႈပေႃႈၸဝ်ႈလႄႈ မၼ်းၸဝ်ႈသမ်ႉတၵ်းဢဝ်ပၼ် ၸဝ်ႈဢၼ်ၸွႆႈထႅမ်တၢင်ႇပႃး ႁႂ်ႈမၼ်းၸဝ်ႈမီးယူႇလူၺ်ႈၵၼ်တင်းသူ တႃႇသေႇဢမ်ႇထၢတ်ႇဢေႃႈ။ ဢေႃႈၶႃႈ ဝိၺိၺ်ႇၸဝ်ႈ ၸဝ်ႈယေႇသုဝႃႈ ႁဝ်းတေယွၼ်း ဢၼ်တေႁႂ်ႈမီးၸဝ်ႈၸွႆႈထႅမ်ပႃးၼိုင်ႈ တေမႃးယူႇၸွမ်းႁဝ်းၶႃႈၼႆဢေႃႈ။ ဢၼ်ၼၼ်ႉပဵၼ်သင်ၼႆၸိုင် ပဵၼ်ဝိၺိၺ်ႇမူတ်းၸၢင်ႇၽြႃးပဵၼ်ၸဝ်ႈ ဢေႃႈၶႃႈ။ မၼ်းတေမႃးၸွႆႈႁဝ်းၶႃႈ၊ မၼ်းတေမႃးၸွႆႈပီႈၼွင်ႉႁဝ်းၶႃႈ။ ၸွႆႈသင်ၶႃႈ၊ ၸွႆႈၼႂ်းၵၢၼ်တေႃႇသူႈ ၽၢႆႇၸႂ်ဝိၺိၺ်ႇႁဝ်းၶႃႈ ပီႈၼွင်ႉၶႃႈ။ ပီႈၼွင်ႉႁဝ်းၶႃႈ ႁဝ်းတေဢမ်ႇလႆႈတေႃႇသူႈလမ်းၽင်းၶႃႈၼႃႈ၊ ႁဝ်းတေဢမ်ႇလႆႈတေႃႇသူႈႁေႃႈၵေႃႉလဵဝ်။ ၸဝ်ႈယေႇသုၶရိၸ်ႈၵေႃႈ မႄးတႄႇၸဝ်ႈယေႇသုၶရိၸ်ႈၶႃႈၼႃႈ ၵေႃႈယင်းမီးဝိၺိၺ်ႇမူတ်းၸၢင်ႇၸဝ်ႈ ၸွႆႈတေႃႇသူႈၶႃႈဢေႃႈ ပီႈၼွင်ႉၶႃႈ။ ႁဵတ်းသင်လႄႈ ႁဝ်းဢမ်ႇမီးဝိၺိၺ်ႇမူတ်းၸၢင်ႇၸဝ်ႈ ႁႂ်ႈလႆႈတေႃႇသူႈ ပႄႉၼႅင်ႇၸိူင်ႉၼႆ မၼ်းသႃႇတၢၼ်ႇ တီႈဝႃႈၽီႁၢႆႉၼႆႉ ႁဝ်းဢမ်ႇပႄႉလႆႈၶႃႈ။ ၵွပ်ႈပိူဝ်ႈၼႆ ၵူႈၵေႃႉတီႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈၼႆႉ လူဝ်ႇလႆႈတွင်ႉမႆႈဝိၺိၺ်ႇၽြႃးပဵၼ်ၸဝ်ႈ ႁႂ်ႈယူႇၸွမ်းႁဝ်းၶႃႈ။ ဝိၺိၺ်ႇၽြႃးပဵၼ်ၸဝ်ႈ ႁႂ်ႈမႃးယူႇ ႁဝ်းလူဝ်ႇလႆႈၶျိူၼ်းမၼ်းၶႃႈ ပီႈၼွင်ႉၶႃႈ။ ႁဝ်းလူဝ်ႇလႆႈပုင်ႇတႅင်ႈမၼ်းၶႃႈၼႃႈ။ ပေႃးမီးၵူၼ်းမႃးၶေႃႉပၵ်းတူၶႃႈၼေႃႈ ၶဝ်ႈမႃးလႄႈၼႆ ပေႃးႁဝ်းဢမ်ႇလၢတ်ႈ ပိူၼ်ႈၵေႃႈဢမ်ႇၶဝ်ႈမႃးလႆႈ ၸွင်ႇၸႂ်ႈၶႃႈၼႃႈ။ ဝိၺိၺ်ႇၽြႃးပဵၼ်ၸဝ်ႈၵေႃႈ မိူၼ်ၼၼ်ၶႃႈ။ ပေႃးႁဝ်းဢမ်ႇၶျိူၼ်းမၼ်းၶႃႈၼႃႈ ဝိၺိၺ်ႇၽြႃးပဵၼ်ၸဝ်ႈၵေႃႈ မိူၼ်ၼၼ်ၶႃႈ။ ပေႃးႁဝ်းဢမ်ႇႁွင်ႉပၢင်းမၼ်းၶႃႈၼႃႈ မၼ်းၵေႃႈတေဢမ်ႇၸၢင်ႈၶဝ်ႈမႃးၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈလႆႈ။ ၵွပ်ႈၼႆ ႁဝ်းတွင်ႈႁွင်ႉပၢင်းဢေႃႈ ဝိၺိၺ်ႇၽြႃးပဵၼ်ၸဝ်ႈၶႃႈ ယွၼ်းလူင်းမႃးတီႈ ယူႇၼိူဝ်ၶႃႈ ယူႇၼႂ်းၸႂ်ၶႃႈ ယူႇၼႂ်းဢသၢၵ်ႈၶႃႈသေၵမ်းၶႃႈ။ ၶႃႈၶႂ်ႈပႄႉၼႅင်ႇတၢင်းတေႃႇသူႈ၊ ၶႃႈၶႂ်ႈပႄႉၼႅင်ႇတၢင်းၸၢမ်းတူၺ်းယႃႉၵဝ်း၊ ၶႃႈၶႂ်ႈပႄႉၼႅင်ႇၼိူဝ်ၽီႁၢႆႉ၊ ၶႃႈၶႂ်ႈပႄႉၼႅင်ႇတီႈၸႂ်သၽႃႇဝၵူၼ်းႁဝ်းၶႃႈ တင်းသဵင်ႈတင်းမူတ်း။ ပေႃးပီႈၼွင်ႉလၢတ်ႈၸိူင်ႉၼႆၶႃႈၼႃႈ ဝိၺိၺ်ႇၽြႃးပဵၼ်ၸဝ်ႈ တေမႃးယူႇၸွမ်းပီႈၼွင်ႉႁဝ်းၶႃႈ။ မိူဝ်ႈပီႈၼွင်ႉမီးတၢင်းတေႃႇသူႈ ပီႈၼွင်ႉတေပႄႉၼႅင်ႇလူၺ်ႈ ဢမ်ႇၸႂ်ႈဢဵၼ်ႁႅင်းႁဝ်း၊ မၼ်းပဵၼ်လူၺ်ႈဝိၺိၺ်ႇမူတ်းၸၢင်ႇၽြႃးပဵၼ်ၸဝ်ႈ ဢၼ်ယူႇၼႂ်းႁဝ်းၶႃႈ။ ႁႃႇလေႇလုယႃႇၶႃႈ။ ၵွပ်ႈပိူဝ်ႈၼႆလႄႈ ၶႃႈၵေႃႈလၢတ်ႈဝႃႈ ၸဝ်ႈယေႇသုၵေႃႈ ယင်းမီးဝိၺိၺ်ႇၽြႃးပဵၼ်ၸဝ်ႈတေႃႇသူႈၼႆၸိုင် ႁဵတ်းသင်လႄႈ ႁဝ်းၼႆႉပဵၼ်မၼုတ်ႉထမ်ႇမတႃႇၶႃႈၼႃႈ၊ ႁဝ်းပဵၼ်ၵူၼ်းယူဝ်းယူဝ်း။ ၸဝ်ႈယေႇသုလူင်းၸၢၵ်ႇမိူင်းၵၢင်ႁၢဝ်မႃး ၸဝ်ႈယေႇသုၵေႃႈ ယင်းမီးဝိၺိၺ်ႇၽြႃးပဵၼ်ၸဝ်ႈ တေႃႇသူႈၸွမ်းမၼ်း။ ႁဵတ်းသင်လႄႈ ၸိူဝ်းႁဝ်းပဵၼ်ၵိူတ်ႇတီႈမႄႈမႃးၼေႃႈ၊ ဢမ်ႇၸႂ်ႈဝႃႈ လူင်းတီႈမိူင်းၵၢင်ႁၢဝ်မႃး ႁဝ်းၵိူတ်ႇတီႈမႄႈမႃးၵူၺ်းလူး။ ဢေႃႈၶႃႈ ၵိူတ်ႇတီႈမႄႈၵူၼ်းမႃးၵူၺ်းလူး၊ ႁဝ်းဢမ်ႇမီးႁႅင်းတႃႇတေတေႃႇသူႈၶႃႈ။ ဢမ်ႇၵႆႈၶႃႈဝႃႈၼၼ်ႉၼႃႇ ၽြႃးပဵၼ်ၸဝ်ႈၽၼ်းသၢင်ႈႁဵတ်းပဵၼ်ၵူၼ်းႁဝ်းၼႆႉ မၼ်းတႅမ်ႇသေၽီၶႃႈဢေႃႈ ပီႈၼွင်ႉၶႃႈ။ ၽီၼၼ်ႉ မၼ်းယဵၼ်းပဵၼ်မႃးလၢႆ ယဵၼ်းပဵၼ်တမၢၼ်ႇၵၢင်ႁၢဝ်ၶႃႈ။ တမၢၼ်ႇၵၢင်ႁၢဝ် မိူၼ်တင်းႁပ်ႉၸႂ်ႉၽြႃးပဵၼ်ၸဝ်ႈ၊ ၶဝ်ယဵၼ်းပဵၼ်ၽီ ၵွပ်ႈပိူဝ်ႈဝႃႈ ၶဝ်ဢမ်ႇထွမ်ႇဢဝ်ၵႂၢမ်းၸဝ်ႈၽြႃးပဵၼ်ၸဝ်ႈ၊ ၶဝ်ၶႂ်ႈမိူၼ်ၽြႃးပဵၼ်ၸဝ်ႈလႄႈ ၽီၼၼ်ႉယဵၼ်းပဵၼ်ၼႂ်းမိူင်းလေႃးၵႃႉ တင်းသဵင်ႈတင်းမူတ်း။ ဢမ်ႇၸႂ်ႈဝႃႈ ၵူၼ်းတၢႆယဵၼ်းပဵၼ်ၽီၶႃႈၼႃႇ။ ဢေႃႈၶႃႈ ၵွပ်ႈပိူဝ်ႈၼႆ ၶႃႈၶႂ်ႈလၢတ်ႈဝႃႈ ပေႃးပီႈၼွင်ႉၶႂ်ႈတေႃႇသူႈပႄႉၼႅင်ႇ ၼႂ်းလေႃးၵႃႉၼႆႉ ႁဝ်းတွင်ႈမီးဝိၺိၺ်ႇမူတ်းၸၢင်ႇၽြႃးပဵၼ်ၸဝ်ႈ။ မိူဝ်ႈၵႆႈဝႃႈ ၼႂ်းဢေးၽေႇ ဢၶၢၼ်းလူင် 6 လၢတ်ႈဝႆႉၸိူင်ႉၼႆၶႃႈ၊ ႁဝ်းတေႃႇသူႈၵၼ်တင်း ဢႃႇၼႃႇၸၵ်ႉ ဢၼ်ယူႇတီႈၽႃႉၵၢင်ႁၢဝ် တီႈဝႃႈပဵၼ်ၽီႁၢႆႉ။ ႁဝ်းယူႇတေႃႇသူႈၵၼ်တင်း ဢႃႇၼႃႇၸၵ်ႉ ဢၼ်ၽီႁၢႆႉ ဢၼ်ယူႇၼႂ်းၸႂ်ၵူၼ်းၶႃႈ။ ဢေႃႈၶႃႈ မိူဝ်ႈၼႆႉမၼ်း ဢၼ်ၼႆႉၶႃႈ သွင်မဵဝ်းၶႃႈ ပီႈၼွင်ႉၶႃႈ။ ဢၼ်ၼႆႉႁဝ်း ပေႃးႁဝ်းၶႂ်ႈပႄႉၼႅင်ႇဢၼ်ၼႆႉၶႃႈၼႃႇ ႁဝ်းတွင်ႈမီးဝိၺိၺ်ႇၽြႃးပဵၼ်ၸဝ်ႈ။ ၵွပ်ႈၼႆ ၸဝ်ႈယေႇသုလၢတ်ႈဝႃႈ မၼ်းၸဝ်ႈတေယွၼ်းဢဝ် ႁႂ်ႈဝိၺိၺ်ႇၽြႃးပဵၼ်ၸဝ်ႈ ဢၼ်တီႈဝႃႈ ၸဝ်ႈဢၼ်ၸွႆႈထႅမ်ပႃးၼိုင်ႈၼၼ်ႉ ႁႂ်ႈလႆႈမႃးၸွႆႈထႅမ်ႁဝ်းၶႃႈၼႆၶႃႈ ပီႈၼွင်ႉၶႃႈ။ ႁႂ်ႈလႆႈမႃးၸွႆႈပီႈၼွင်ႉႁဝ်းၶႃႈ။ မိူဝ်ႈၵႆႈႁဝ်းၶႃႈၵေႃႈ ႁွင်ႉၵႂႃႇၸိူင်ႉၼၼ်ၼႆႉ ဝိၺိၺ်ႇမူတ်းၸၢင်ႇၸဝ်ႈ ၸဝ်ႈဢၼ်ၸွႆႈထႅမ်ၵဝ်ၶႃႈ ပၼ်ဢဵၼ်ႁႅင်း ဝိၺိၺ်ႇၶႃႈႁႅင်းလဵၵ်ႉၼၼ်ႉ ၼႄသဵၼ်ႈတၢင်း ပုၼ်ႈႁဝ်းတေယၢင်ႈၸွမ်းၸဝ်ႈ ဝိၺိၺ်ႇၸဝ်ႈ ၸွႆႈထႅမ်ၶႃႈတႃႉသေ ဢၼ်ၼႆႉၶႃႈ ပီႈၼွင်ႉၶႃႈ။ ဢၼ်ၼႆႉ ၵျၢမ်းလိၵ်ႈၼႆႉၶႃႈ ဢဝ်ၵျၢမ်းလိၵ်ႈၼႆႉ ႁဵတ်းပဵၼ်ၵႂၢမ်းဝႆႉၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆ ပုၼ်ႈတႃႇဝိၺိၺ်ႇ ပုၼ်ႈတႃႇႁဝ်းတေတေႃႇသူႈၵႂႃႇၵူႈဝၼ်းၼေႃႈ။ မိူဝ်ႈၵႆႈၶႃႈလၢတ်ႈဝႆႉ ၵၢၼ်တေႃႇသူႈၼႆႉ မၼ်းဢမ်ႇၸႂ်ႈပဵၼ်ၵူၼ်းၶႃႈ။ ယႃႇပေၵႂႃႇတေႃႇသူႈၵူၼ်း ယႃႇပေၵႂႃႇဢဝ်တၢႆ ဢသၢၵ်ႈၵူၼ်း ယႃႇပေၵႂႃႇပေႃႉပိူၼ်ႈ ႁႅမ်ပိူၼ်ႈ။ ႁဝ်းလူဝ်ႇလႆႈသူးတွင်း ႁႂ်ႈဝႄႈပႅတ်ႈ ၽီဢၼ်ယူႇၼႂ်းၸႂ်ၵူၼ်းၵေႃႉၼၼ်ႉၶႃႈ။ ၽီဢၼ်တေပႄႉၵိၼ်ၵူၼ်းႁဝ်းၼၼ်ႉၶႃႈ။ ၽီဢၼ်ႁဵတ်းႁႂ်ႈၵႂႃႇၵူင်ပိူၼ်ႈၼၼ်ႉၶႃႈ။ ႁဝ်းလူဝ်ႇလႆႈသူးတွင်းသေလႄႈ ဝႄႈပႅတ်ႈပၼ်မၼ်းၼႆၶႃႈ ပီႈၼွင်ႉၶႃႈ။ ပေႃးလုၵ်ႈႁဝ်းလၵ်ႉ ႁဝ်းဢမ်ႇထွမ်ႇဢဝ်ၵႂၢမ်းၶႃႈၼႃႇ ႁဝ်းလူဝ်ႇလႆႈသူးတွင်းသေလႄႈ ဢၼ်ၸႂ်တီႈဢမ်ႇထွမ်ႇဢဝ်ၵႂၢမ်း တီႈၽီမႃးပၼ်ၼၼ်ႉ ဢဝ်ဢွၵ်ႇပႅတ်ႈပၼ် တီႈၼႂ်းၸူဝ်ႈတႃႇဢသၢၵ်ႈၶွင်လုၵ်ႈၼၼ်ႉၼႃႇ။ လူၺ်ႈသင်ၶႃႈ၊ လူၺ်ႈဝိၺိၺ်ႇမူတ်းၸၢင်ႇၽြႃးပဵၼ်ၸဝ်ႈၼႆႉ။ ဢမ်ႇႁဵတ်းလႆႈၶႃႈ၊ ႁဝ်းဢမ်ႇႁဵတ်းလႆႈ၊ ဢမ်ႇမီးၽႂ်ႁဵတ်းလႆႈ။ မီးဝိၺိၺ်ႇၸဝ်ႈၽြႃးပဵၼ်ၸဝ်ႈပႃးလဵဝ်ၵူၺ်း တေၸၢင်ႈၸွႆႈႁဝ်းၶႃႈလႆႈ။ ၵွပ်ႈပိူဝ်ႈၼႆ ၶေႃႈႁႂ်ႈပီႈၼွင်ႉႁဝ်းၶႃႈ ဢွၼ်ၵၼ်တိုၼ်ႇတဵၼ်ႈ ၼႂ်းဝိၺိၺ်ႇမူတ်းၸၢင်ႇၸဝ်ႈၽြႃးပဵၼ်ၸဝ်ႈ ၸွမ်းၵၼ်သေၵမ်းၶႃႈ။ ယဝ်ႉၵေႃႈ ၶႃႈႁဝ်းၶႃႈ ၽတ်းထႅင်ႈၶႃႈၼေႃႈ၊ ႁဝ်းတေႁပ်ႉဢဝ်ဝိၺိၺ်ႇၽြႃးပဵၼ်ၸဝ်ႈ ၸိူင်ႉႁိုဝ်ၼႆၶႃႈ ပီႈၼွင်ႉၶႃႈ။ မႃး ႁဝ်းတူၺ်းၸွမ်းၵၼ်ၶႃႈ တီႈၼႂ်းတမၢၼ်ႇၸဝ်ႈ ၶၼ်ႈ 1 ၶၼ်ႈ 5။ သမ်ႉ ဢမ်ႇပေႃးႁိုင် ဢမ်ႇပေႃးၼၢၼ်း တၵ်းလႆႈၶၢမ်ႇဢဝ် မင်ႇၵလႃႇ ၽြႃးပဵၼ်ၸဝ်ႈ ၼႂ်းဝိၺိၺ်ႇမူတ်းၸၢင်ႇၸဝ်ႈဢေႃႈ။ မီးမႃးၼင်ႇၼႆယဝ်ႉ ဝႃႈၼင်ႇၼႆဢေႃႈ။ ၶေႃႈထီႉသွင် ၶၼ်ႈလူင် 2 ၶၼ်ႈဢွၼ်ႇ 1 ၶႃႈ။ ၶၼ်ႈလူင် 2 ၶၼ်ႈဢွၼ်ႇ 1 ၶႃႈ။ ၼႂ်းတမၢၼ်ႇၸဝ်ႈ ၶၼ်ႈလူင် 2 ၶၼ်ႈဢွၼ်ႇ 1 ၶႃႈ။ မိူဝ်ႈဢၼ်ပဵၼ်ပွႆး ပဵၼ်တေႇၵုတ်ႉတေႇၸိူဝ်း ၶဝ်ၸိူဝ်းဢၼ်ယုမ်ႇမၢတ်ႈ တင်းသဵင်ႈတင်းလူင် ဢွၼ်ၵၼ်ၸုမ်းၼုမ်ႇ ယူႇတီႈၼိုင်ႈဢေႃႈ။ မိူဝ်ႈဢၼ်မိူဝ်ႈၼၼ်ႉၵမ်းလဵဝ် သဵင်ဢၼ်မိူၼ်သဵင်လူမ်းၽိဝ်ႁူင် လူမ်းၵၼ်တီႈၵၢင်ႁၢဝ် ၵေႃႈမႃးတဵမ်ႁိူၼ်း ဢၼ်ၶဝ်ၼင်ႈယူႇၼၼ်ႉဝႆႉဢေႃႈ။ ၶဝ်လႆႈႁၼ် ဢၼ်မိူၼ်ၸိူင်ႉၼင်ႇ ယူႇၾႆးၼမ်ၼႃႇ ၽိုတ်ႉ ပေႃႇမႃး ၽႄႈဢွၵ်ႇၵႂႃႇ ၸပ်းၵၼ်ၼိူဝ်ၶဝ် ႁင်းၽႂ်ႁင်းမၼ်းဢေႃႈ။ ၶဝ်တင်းသဵင်ႈတင်းလူင် ပျေႉၸုမ်ႇဝႆႉတင်း ဝိၺိၺ်ႇမူတ်းၸၢင်ႇၸဝ်ႈလႄႈ ဝိၺိၺ်ႇၸဝ်ႈ ႁဵတ်းႁႂ်ႈၶဝ်ၸၢင်ႈမေႃလၢတ်ႈၵႂၢမ်း ၼႂ်းၵႂၢမ်းၽႃႇသႃႇ တၢင်ႇၸိူဝ်ႉတၢင်ႇၶိူဝ်း တင်းလၢႆဢေႃႈ။ ၶႃႈၶႂ်ႈဝႃႈယၢင်ႇၼိုင်ႈ ႁဝ်းတေႁပ်ႉဢဝ်ဝိၺိၺ်ႇ ၽြႃးပဵၼ်ၸဝ်ႈ လူဝ်ႇလႆႈယုမ်ႇၵၼ်တီႈ ၸဝ်ႈယေႇသုလၢတ်ႈဝႃႈ ၶႃႈၼႆႉၵေႃႈဝႃႈ သြႃႇယေႃးႁၢၼ်ႇ တေပၼ်မင်ႇၵလႃႇ ပတ်းပိတ်ႉၸၢမ်ႇၼႂ်းၼမ်ႉ ၼႆၵေႃႈဝႃႈ ၸဝ်ႈယေႇသု တေပၼ်မင်ႇၵလႃႇ ပတ်းပိတ်ႉၸၢမ်ႇ ၼႂ်းဝိၺိၺ်ႇၸဝ်ႈ ၼႆဝႃႈၼႆ ၽြႃးပဵၼ်ၸဝ်ႈ တေဢဝ်ဝိၺိၺ်ႇမူတ်း သြႃႇယေႃးႁၢၼ်ႇၼႆႉ ဢဝ်ၵူၼ်းလူင်းၼႂ်းၼမ်ႉ ၶႃႈၼေႃႈ ၼႆဝႃႈၼႆ ဢဝ်ၵူၼ်းလူင်းၼႂ်းၼမ်ႉ ၵူၺ်းၵႃႈဝႃႈ ၸဝ်ႈယေႇသု တေဢဝ်ၵူၼ်းလူင်းၼႂ်းဝိၺိၺ်ႇမူတ်းၸၢင်ႇၸဝ်ႈ ဢေႃႈၶႃႈ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉ။ မိူဝ်ႈဝၼ်းၼၼ်ႉ မီးၵူၼ်းၶၢမ်ႇတၢင်းၸူမ် တူၵ်းၸႂ် ၸူမ်ၼႂ်းၼမ်ႉ ဢၼ်ၼႆႉၶႃႈႁဵတ်း။ ၵူၺ်းၵႃႈဝႃႈ ၸဝ်ႈယေႇသု တေႁဵတ်းယၢင်ႇၼၼ် ႁႂ်ႈပီႈၼွင်ႉၵႂႃႇၸူမ်ၼႂ်းဝိၺိၺ်ႇမူတ်းၸၢင်ႇၸဝ်ႈ ၸူမ်ၼႂ်းဝိၺိၺ်ႇမူတ်းၸၢင်ႇၸဝ်ႈ ဢၼ်ၼႆႉ ၸဝ်ႈယေႇသု တေႁဵတ်း။ ၵူၺ်းၼႃႇ ၸဝ်ႈယေႇသု ႁဵတ်းမိူဝ်ႈလႂ် ပေႃးႁဝ်းႁႃၽတ်းတူၺ်းၼႆ ၵူၼ်းမွၼ်ႇတၢင်းၼႆႉ မိူဝ်ႈၶဝ်တွင်ႉမႆႈသေလႄႈ ႁွင်ႉဝႆႉဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉ ယၢမ်းၼၼ်ႉ ဝိၺိၺ်ႇမူတ်းၸၢင်ႇၸဝ်ႈ တဵမ်မႃး မိူၼ်ၸိူင်ႉဝႃႈ ၼမ်ႉမႃးထူမ်ႈပႅတ်ႈၼၼ်ႉ ဝိၺိၺ်ႇမူတ်းၸၢင်ႇၸဝ်ႈ ထူမ်ႈၶဝ်ပႅတ်ႈတင်းသဵင်ႈ ပီႈၼွင်ႉ။ ဢေႃႈၶႃႈ ယၢမ်းၼၼ်ႉ ပဵၼ်ဢၼ်ၶဝ်မေႃလၢတ်ႈၵႂၢမ်းၽႃႇသႃႇ တၢင်ႇၸိူဝ်ႉတၢင်ႇၶိူဝ်းမႃး ၶဝ်မေႃပွင်ႇၸႂ်ၵႂၢမ်းပိူၼ်ႈမႃး လၢတ်ႈၵႂၢမ်းၽႃႇသႃႇပႅတ်ႈပႅတ်ႈ ပေႃးလၢတ်ႈၵႂၢမ်းၽြႃးပဵၼ်ၸဝ်ႈ ႁႂ်ႈၵူၼ်းယုမ်ႇမၢတ်ႈ 2000 3000 ၵေႃႉ ပဵၼ်မႃးၸိူင်ႉၼႆ။ ၵွပ်ႈပိူဝ်ႈသင်ၶႃႈ ၵွပ်ႈပိူဝ်ႈဝႃႈ မိူဝ်ႈဝိၺိၺ်ႇမူတ်းၸၢင်ႇၸဝ်ႈ တဵမ်ၼႂ်းႁဝ်းၶႃႈၼႆႉ မၼ်းႁၢႆႉ ၽီႁၢႆႉ ဢမ်ႇၸၢင်ႈယူႇတေႃႇၼႃႈႁဝ်းၶႃႈ ပီႈၼွင်ႉၶႃႈ။ ႁဝ်းၶႃႈ ၵူႈၵေႃႉၵူႈၵူၼ်းၼႆႉ မီးသိတ်ႉတီႈပႄႉၼႆႉ ၽီႁၢႆႉ လူၺ်ႈဝိၺိၺ်ႇမူတ်းၸၢင်ႇၸဝ်ႈၶႃႈ။ ႁဝ်းဢမ်ႇၸၢင်ႈပႄႉၽီ လူၺ်ႈသတိပိၺ်ႇၺႃႇႁဝ်းၶႃႈ၊ ဢမ်ႇၸၢင်ႈပႄႉၽီလူၺ်ႈ တၢင်းဢၼ်တီႈဢဵၼ်ႁႅင်းႁဝ်းၶႃႈ၊ ၼွၵ်ႈၸၢၵ်ႇဝိၺိၺ်ႇၽြႃးပဵၼ်ၸဝ်ႈ တီႈၼႂ်းႁဝ်းၶႃႈ သေလႄႈ တေႃႇသူႈပႄႉၼႆႉ ဢေႃႈၶႃႈ။ တႃႇဝိတ်ႈၶႃႈၼေႃႈ ပီႈၼွင်ႉၶႃႈ၊ တႃႇဝိတ်ႈတင်းၵေႃႇလီႇယၢတ်ႈ၊ ၵေႃႇလီႇယၢတ်ႈၼႆႉ ပဵၼ်ၵူၼ်း 6 သွၵ်ႇ၊ တႃႇဝိတ်ႈပဵၼ်ၵူၼ်းလုၵ်ႈဢွၼ်ႇၼုမ်ႇ။ မိူဝ်ႈၶဝ်သူၵၼ်ၼၼ်ႉ ၽႂ်ပႄႉၶႃႈ။ ၵူၼ်းလုၵ်ႈဢွၼ်ႇၼုမ်ႇၼၼ်ႉ ပႄႉၵူၼ်း 6 သွၵ်ႇ ဢေႃႈၶႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဝႃႈ မၼ်းမီးၽြႃးပဵၼ်ၸဝ်ႈ တီႈၼႂ်းမၼ်းၶႃႈ ပီႈၼွင်ႉၶႃႈ။ ၸွမ်းၼင်ႇၽႃႇသႃႇ မၢၵ်ႇတႃၵူၼ်းႁဝ်းတႄႉ ၽႂ်တေပႄႉၶႃႈ၊ ၵူၼ်း 6 သွၵ်ႇၼၼ်ႉ တေပႄႉၵူၼ်းဢွၼ်ႇၼုမ်ႇၼၼ်ႉၶႃႈဢေႃႈ။ ၵူၺ်းၵႃႈဝႃႈ ၵူၼ်းဢွၼ်ႇၼုမ်ႇၼၼ်ႉ ပႄႉၵူၼ်း 6 သွၵ်ႇ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ယူႇၼႂ်းမၼ်းၶႃႈ။ ဝၼ်းမိူဝ်ႈၼႆႉ မၼ်းၼႆႉ မၼ်းႁၢႆႉ မၼ်းယႂ်ႇလိူဝ်ႁဝ်း သုင်လိူဝ်ႁဝ်း မီးဢႃႇၼႃႇတၢၼ်းၵူဝ်းလိူဝ်ႁဝ်း။ ပေႃးႁဝ်းတေႃႇသူႈၵၼ်တင်းမၼ်း ပေႃးဢမ်ႇမီးဝိၺိၺ်ႇၽြႃးပဵၼ်ၸဝ်ႈ ႁဝ်းတိုၼ်းယွၼ်းၵၢမ်ႇတႃႇသေႇၶႃႈ ပီႈၼွင်ႉၶႃႈ။ မိူၼ်ၵေႃႇလီႇယၢတ်ႈတင်းတႃႇဝိတ်ႈၶႃႈ ႁဝ်းတေယွမ်းၵၢမ်ႇတႃႇသေႇ။ ၵူၺ်းၵႃႈဝႃႈ မိူဝ်ႈမၼ်းႁၢႆႉပႄႉ မိူဝ်ႈႁဝ်းမီးဝိၺိၺ်ႇမူတ်းၸၢင်ႇၽြႃးပဵၼ်ၸဝ်ႈ ႁဝ်းဢမ်ႇတေပႄႉမၼ်းႁၢႆႉ လူၺ်ႈဢဵၼ်ႁႅင်းတၢၼ်းၵူဝ်းၶွင်ၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၼႆ ပီႈၼွင်ႉၶႃႈ တွင်ႉမႆႈသေၵမ်းၶႃႈ။ ဝိၺိၺ်ႇၽြႃးပဵၼ်ၸဝ်ႈ ၶႂ်ႈပၼ်တီႈပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းၶႃႈ။ ဝိၺိၺ်ႇၽြႃးပဵၼ်ၸဝ်ႈ ၶႂ်ႈယူႇၸွမ်းႁဝ်းၶႃႈ။ ၵမ်းၼႆႉ ႁဝ်းၶႃႈ ဢွၼ်ၵၼ်ဢၢၼ်ႇတူၺ်းတီႈၼၼ်ႈထႅင်ႈၵမ်းၶႃႈဢေႃႈ ပီႈၼွင်ႉၶႃႈ။ ၵႃႈၼႂ်း ရေႃးမ ၶၼ်ႈလူင် 8 ၶႃႈယဝ်ႉ ဢေႃႈၶႃႈ။ ဢၶၢၼ်းဢွၼ်ႇမၼ်း 14 ၶႃႈဢေႃႈ။ ပီႈၼွင်ႉၶႃႈ ဢွၼ်ၵၼ်ၽတ်းၸွမ်းလင်ၶႃႈၵေႃႈလႆႈဢေႃႈ။ ၶဝ်ၸိူဝ်းဢၼ်ၶၢမ်ႇဢဝ် တၢင်းဢၼ်ဝိၺိၺ်ႇၽြႃးပဵၼ်ၸဝ်ႈ ယိပ်းၸုင်ဢွၼ်သူင်ႇပၼ်ၼၼ်ႉ ပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈဢေႃႈ။ ဢေႃႈၶႃႈ ၵေႃႉတီႈဝိၺိၺ်ႇမူတ်းၸၢင်ႇၸဝ်ႈ ယိပ်းၵမ်ဢွၼ်သူင်ႇပၼ်ၼၼ်ႉ ပဵၼ်လုၵ်ႈၽြႃးပဵၼ်ၸဝ်ႈ။ ႁႃႇလေႇလုယႃႇၶႃႈ။ ပဵၼ်လုၵ်ႈၽြႃးပဵၼ်ၸဝ်ႈၼႆႉ တွင်ႈမီးဝိၺိၺ်ႇမူတ်းၸၢင်ႇၸဝ်ႈ ဢွၼ်သူင်ႇႁဝ်းၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈႁဝ်းယုမ်ႇမၢတ်ႈၸဝ်ႈယေႇသုယဝ်ႉၼၼ်ႉ ဝိၺိၺ်ႇၽြႃးပဵၼ်ၸဝ်ႈၼၼ်ႉ တေဢွၼ်သူင်ႇၼႄတၢင်းႁဝ်းၶႃႈ။ ၵူၺ်းၼႃႇ ပီႈၼွင်ႉႁွင်ႉပၢင်းၶႃႈ။ ၽြႃးပဵၼ်ၸဝ်ႈ ဢမ်ႇၸၢင်ႈႁဵတ်း။ ဝိၺိၺ်ႇမူတ်းၸၢင်ႇၸဝ်ႈၼႆႉ ယူႇၼႂ်းႁဝ်းယဝ်ႉ။ ၵူၺ်းၵႃႈဝႃႈ ႁဝ်းဢမ်ႇပၼ်ဢၶႂၢင်ႉမၼ်း ႁႂ်ႈၼမ်းၽႃးၸီးဝိတ်ႉၶွင်ႁဝ်းၶႃႈ။ ႁဝ်းဢမ်ႇပၼ်ဢၶႂၢင်ႉႁဝ်း ႁႂ်ႈႁဵတ်းၵၢၼ်ၼႂ်းႁဝ်းၶႃႈ။ မၼ်းဢမ်ႇၸၢင်ႈ ဝိၺိၺ်ႇၽြႃးပဵၼ်ၸဝ်ႈ ဢမ်ႇလႆႈဢထမ်ႇမႃႉၶႃႈၼႃႈ ပီႈၼွင်ႉၶႃႈၼႃႈ။ မၼ်းတေႁဵတ်းတၢင်းၵွႆး မၼ်းဢမ်ႇၸႂ်ႈၸိူင်ႉၼႆ။ ဝိၺိၺ်ႇမူတ်းၸၢင်ႇၸဝ်ႈ ႁဵတ်းၵၢၼ်မိူဝ်ႈလႂ်ၼႆၸိုင် မိူဝ်ႈႁဝ်းၶႃႈ ပိုတ်ႇၸႂ်ၵႂၢင်ႈၵႂၢင်ႈသေလႄႈ ပႂ်ႉမွင်းမၼ်း ႁႂ်ႈမၼ်းၸဝ်ႈလူင်းမႃးတီႈႁဝ်းလႄႈ ႁႂ်ႈမၼ်းၸဝ်ႈဢွၼ်ႁူဝ်ၼႄတၢင်းႁဝ်း ၼႂ်းၵူႈသမ်ႇၵူႈပိူင်။ မိူဝ်ႈႁဝ်းဝူၼ်ႉၸိူင်ႉၼႆၼမ်ၼမ်ၶႃႈ၊ မိူဝ်ႈႁဝ်းမွင်းပႂ်ႉဝိၺိၺ်ႇၽြႃးပဵၼ်ၸဝ်ႈ တေဢွၼ်သူင်ႇၼႄတၢင်းႁဝ်းၼမ်ၼမ်၊ ၽြႃးပဵၼ်ၸဝ်ႈတေႁဵတ်းၵၢၼ် ဢၼ်ၼိုင်ႈဢၼ်ၼိုင်ႈ ဢၼ်ၼိုင်ႈဢၼ်ၼိုင်ႈ တီႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ။ လူၺ်ႈတီႈႁဝ်းတေဢမ်ႇလႆႈတေႃႇသူႈႁင်းၵွႆးၶႃႈဢေႃႈ ပီႈၼွင်ႉၶႃႈ။ ဝိၺိၺ်ႇၽြႃးပဵၼ်ၸဝ်ႈ တေၸွႆႈႁဝ်းၶႃႈ။ ၵွပ်ႈပိူဝ်ႈၼႆ ၶေႃႈႁႂ်ႈပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်း မၼ်ႈၸႂ်သေၵမ်းၶႃႈ။ ႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈၼႆ ဝိၺိၺ်ႇမူတ်းၸၢင်ႇၸဝ်ႈ ၶႂ်ႈဢွၼ်သူင်ႇၼႄတၢင်းပီႈၼွင်ႉႁဝ်းၶႃႈ။ ၶေႃပီႈၼွင်ႉႁဝ်းၶႃႈ ပိုတ်ႇဢူဝ်းၵၢတ်ႇ ႁႂ်ႈဝိၺိၺ်ႇမူတ်းၸၢင်ႇၸဝ်ႈ ပွင်ႇၼိုင်ႈတူၺ်းၶႃႈ ပီႈၼွင်ႉၶႃႈ။ ပီႈၼွင်ႉယွၼ်းသူးတွင်းတူၺ်းဝႃႈ ဝိၺိၺ်ႇၽြႃးပဵၼ်ၸဝ်ႈၶႃႈ ႁဵတ်းၵၢၼ်တီႈၼႂ်းဢသၢၵ်ႈၶႃႈ။ မိူဝ်ႈဢွၼ်တၢင်းၶႃႈသူးတွင်းလူၺ်ႈ ဢမ်ႇလႆႈဝိၺိၺ်ႇမူတ်းၸၢင်ႇၸဝ်ႈယူႇၼႂ်းၶႃႈ။ မိူဝ်ႈဢွၼ်တၢင်းၶႃႈႁဵတ်းၵၢၼ်လူၺ်ႈ ဢမ်ႇမီးဝိၺိၺ်ႇမူတ်းၸၢင်ႇၸဝ်ႈ ဢွၼ်သူင်ႇၼႄတၢင်းၶႃႈ။ ယၢမ်းမိူဝ်ႈလဵဝ်ၼႆႉ ႁႂ်ႈဝိၺိၺ်ႇၽြႃးပဵၼ်ၸဝ်ႈ ဢွၼ်သူင်ႇၼႄတၢင်းၶႃႈ ၼႂ်းၵူႈသမ်ႇၵူႈပိူင်သေၵမ်းဢေႃႈၼႆ ပီႈၼွင်ႉသူးတွင်းယွၼ်း ႁႂ်ႈဝိၺိၺ်ႇမူတ်းၸၢင်ႇၸဝ်ႈ ၸွႆႈၸိူင်ႉၼႆၶႃႈ။ ဝၼ်းၼႆႉ ဝိၺိၺ်ႇမူတ်းၸၢင်ႇၸဝ်ႈ တေဢွၼ်သူင်ႇၼႄတၢင်းႁဝ်းၶႃႈ။ ဝိၺိၺ်ႇမူတ်းၸၢင်ႇၸဝ်ႈ ၸွႆႈယင်ၶႃႈ ပီႈၼွင်ႉၶႃႈ။ ဝိၺိၺ်ႇၽြႃးပဵၼ်ၸဝ်ႈ မိူဝ်ႈယူႇၼႂ်းႁဝ်း ၸွႆႈယင်။ မိူဝ်ႈၵႆႈၶႃႈဝႃႈၼၼ်ႉၼႃႇ မိူဝ်ႈႁဝ်းတေႃႇသူႈတၢင်းၽီႁၢႆႉ ႁဝ်းတေပႄႉၽီၶႃႈ။ မိူဝ်ႈႁဝ်းၽတ်းသမႃႇၵျၢမ်းလိၵ်ႈ ႁဝ်းတေပွင်ႇၸႂ်ၼႂ်းသမႃႇၵျၢမ်းလိၵ်ႈၶႃႈ။ ၸွင်ႇၸႂ်ႈ။ ယဝ်ႉၵေႃႈ မိူဝ်ႈႁဝ်းဢမ်ႇမေႃတွပ်ႇၵႂၢမ်းပိူၼ်ႈၶႃႈၼႃႇ ဝိၺိၺ်ႇၽြႃးပဵၼ်ၸဝ်ႈ ပၼ်ၵႂၢမ်းႁဝ်းၶႃႈ။ မိူဝ်ႈႁဝ်းတေၵႂႃႇႁေႃးလၢတ်ႈၶၢဝ်ႇငၢဝ်း သတၢင်းသိူဝ်းပျေႃႇ ဝိၺိၺ်ႇမူတ်းၸၢင်ႇၸဝ်ႈ တေပိုတ်ႇပၼ်သဵၼ်ႈတၢင်းႁဝ်းၶႃႈ ဢေႃႈၶႃႈ။ မိူဝ်ႈႁဝ်းတေၵႂႃႇလၢတ်ႈၵႂၢမ်းတီႈပိူၼ်ႈ ႁဝ်းၶႃႈတေမီးၵႂၢမ်းလၢတ်ႈ တီႈပုၼ်ႈတႃႇပိူၼ်ႈတေၶဝ်ႈၸႂ်ႁဝ်း ဢေႃႈၶႃႈ။ ဢၼ်ၼႆႉပဵၼ်ဝိၺိၺ်ႇမူတ်းၸၢင်ႇၸဝ်ႈ တင်းမူတ်းတင်းသဵင်ႈၶႃႈ။ ယဝ်ႉၵေႃႈ မိူဝ်ႈႁဝ်းလေႃႇႁေႃးလၢတ်ႈၶၢဝ်ႇငၢဝ်း သတၢင်းသိူဝ်းပျေႃႇ ပေႃးဢမ်ႇမီးဝိၺိၺ်ႇမူတ်းၸၢင်ႇၸဝ်ႈ ယိင်ႈၶႅၼ်းၵႂႃႇၵႆၼႃႇဢေႃႈၶႃႈ။ ပိူၼ်ႈတေဢမ်ႇႁူႉၸၵ်းၽြႃးပဵၼ်ၸဝ်ႈလႆႈ။ မိူဝ်ႈႁဝ်းသူးတွင်းပၼ်ပိူၼ်ႈ ဝိၺိၺ်ႇမူတ်းၸၢင်ႇၸဝ်ႈ တေႁဵတ်းၵၢၼ် ဢေႃႈၶႃႈ။ ပေႃးၼႆ ပေႃးႁဝ်းဢမ်ႇမီးဝိၺိၺ်ႇမူတ်းၸၢင်ႇၸဝ်ႈ ဢၼ်တီႈပီႈၼွင်ႉႁဵတ်းယူႇၼႆႉ ပီႈၼွင်ႉႁဵတ်းႁင်းၵွႆးၶႃႈဢေႃႈ။ ဝူၼ်ႉတူၺ်းၶႃႈ။ မိူဝ်ႈၵႆႈၶႃႈဝႃႈၼၼ်ႉၼႃႇ ၽီၼႆႉသုင်လိူဝ်ၵူၼ်း ၸွင်ႇၸႂ်ႈ။ ပေႃးပီႈၼွင်ႉဢမ်ႇမီးဝိၺိၺ်ႇၽြႃးပဵၼ်ၸဝ်ႈ တေၵႂႃႇပရၵၢတ်ႇ ၶဝ်တေဢမ်ႇယုမ်ႇၶႃႈ။ မိူဝ်ႈပီႈၼွင်ႉၵႂႃႇသူးတွင်းပၼ် သူးတွင်းလႆႈၵႂၢမ်းလၢႆလၢႆၵူၺ်း ဢမ်ႇမီးဝိၺိၺ်ႇမူတ်းၸၢင်ႇၸဝ်ႈ ၶဝ်တေဢမ်ႇယူႇလီၵိၼ်ဝၢၼ်ၶႃႈ ဢေႃႈၶႃႈ။ ၵွပ်ႈၼႆ ယွၼ်ႉမိူဝ်ႈၼႆႉ ႁဝ်းတွင်ႈမႃးပိၼ်ႇၸႂ်ႁဝ်းၶႃႈဝႃႈ ႁႂ်ႈၽြႃးပဵၼ်ၸဝ်ႈ ပိုတ်ႇၸႂ်ႁဝ်းၶႃႈ လႄႈ ႁႂ်ႈႁဝ်းပၼ်ဢၶႂၢင်ႉ ႁႂ်ႈဝိၺိၺ်ႇၽြႃးပဵၼ်ၸဝ်ႈ ႁဵတ်းၵၢၼ်တီႈၼႂ်းၸူဝ်ႈတႃႇဢသၢၵ်ႈႁဝ်း တဵမ်ထီႈၶႃႈ ပီႈၼွင်ႉၶႃႈ။ ပေႃးၼႆ ဢၼ်ယိင်ႈယႂ်ႇ တီႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ႁဝ်းတေလႆႈႁၼ်တၢင်းၵူဝ်ၽြႃးပဵၼ်ၸဝ်ႈ၊ ႁဝ်းတေလႆႈႁၼ်တၢင်းဢၼ်ၽြႃးပဵၼ်ၸဝ်ႈ ႁဵတ်းၵၢၼ်ယိင်ႈယႂ်ႇ တီႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ။ ႁဝ်းတေလႆႈပႄႉၽီႁၢႆႉမၢၼ်ႁၢႆႉ၊ ႁဝ်းတေလႆႈပႄႉၼႅင်ႈ၊ ႁဝ်းတေလႆႈလႆႈလုၵ်ႈႁဝ်း ဢၼ်တီႈဢမ်ႇထွမ်ႇဢဝ်ၵႂၢမ်းပေႃႈၵႂၢမ်းမႄႈ၊ ႁဝ်းတေလႆႈလႆႈလုၵ်ႈလၢင်း တီႈဢမ်ႇထွမ်ႇဢဝ်ၵႂၢမ်းပေႃႈၵႂၢမ်းမႄႈၵေႃႈ တေမေႃထွမ်ႇဢဝ်ၵႂၢမ်းပေႃႈၵႂၢမ်းမႄႈမႃး ပေႃးၶဝ်ဝိၺိၺ်ႇမူတ်းၸၢင်ႇၽြႃးပဵၼ်ၸဝ်ႈႁဵတ်းၵၢၼ်။ ၵွပ်ႈၼႆ ၶေႃႈႁႂ်ႈပီႈၼွင်ႉႁဝ်းၶႃႈ တိုၼ်ႇတဵၼ်ႈၼႂ်းဝိၺိၺ်ႇမူတ်းၸၢင်ႇၸဝ်ႈ ၸွမ်းၵၼ်သေၵမ်း။ ယဝ်ႉၵေႃႈ ႁွင်ႉပၢင်းဝိၺိၺ်ႇၽြႃးပဵၼ်ၸဝ်ႈ ၵူႈမိူဝ်ႈၵူႈဝၼ်း၊ ပၼ်ဢူဝ်းၵၢတ်ႇ ပၼ်ဢၶႂၢင်ႉဢယေး ႁႂ်ႈဝိၺိၺ်ႇမူတ်းၸၢင်ႇၸဝ်ႈ ႁဵတ်းၵၢၼ်ၼႂ်းမိူဝ်ႈႁဝ်းတေႁဵတ်းၵၢၼ် ဢၼ်လႂ်သေ မႃးႁႂ်ႈဝိၺိၺ်ႇမူတ်းၸၢင်ႇၸဝ်ႈ ႁဵတ်းၵၢၼ်တီႈၼႂ်းၸူဝ်ႈတႃႇဢသၢၵ်ႈႁဝ်းသေၵမ်း။ လွင်ႈၼႃႈႁိူၼ်းႁဝ်း လွင်ႈတၢင်းသုၵ်ႉယၢၵ်ႈ သုၵ်ႉသၢင်ႈယုင်ႈယၢင်ႈ ၼႄႈၼွၼ်း မၼ်းတေမီး ၸီးဝိတ်ႉၵူၼ်းႁဝ်း မၼ်းမီးတၢင်းသုၵ်ႉသၢင်ႈယုင်ႈယၢင်ႈၼမ်ၼႃႇ။ ၵၢၼ်သပ်းသွၼ်ႉ ၵၢၼ်တၢင်းဢၼ်တီႈပၼ်ႁႃ တီႈႁဝ်းဝၢင်းၽႅၼ်ဝႆႉလႄႈ ဢမ်ႇပဵၼ်မႃး မီးၼမ်ၼႃႇ။ ႁႂ်ႈဝိၺိၺ်ႇမူတ်းၸၢင်ႇၸဝ်ႈ ႁဵတ်းၵၢၼ်ပၼ်ႁဝ်းၶႃႈ၊ ႁႂ်ႈဝိၺိၺ်ႇမူတ်းၸၢင်ႇၸဝ်ႈ ၸတ်းၵၢၼ်ပၼ်ၸွမ်းႁဝ်းၶႃႈ။ ၵွပ်ႈပိူဝ်ႈႁဝ်းတေလႆႈလၢတ်ႈဝႃႈ ၶႃႈပဵၼ်ၽူႈတၢမ်ႇတွႆႉ၊ ၶႃႈပဵၼ်ၵေႃႉတီႈႁႅင်းလဵၵ်ႉ၊ ၶႃႈပဵၼ်ၵေႃႉတီႈဢမ်ႇမီးသင်၊ ၶႃႈပဵၼ်ၵေႃႉတီႈ ပေႃးဝိၺိၺ်ႇၽြႃးပဵၼ်ၸဝ်ႈဢမ်ႇၸွႆႈၼႆ ၶႃႈတေဢမ်ႇၸၢင်ႈႁဵတ်းသင်လႆႈမဵဝ်းၶႃႈ။ ၸဝ်ႈၽြႃး ဝိၺိၺ်ႇမူတ်းၸၢင်ႇၸဝ်ႈ လူင်းမႃးၸွႆႈပၼ်ၶႃႈသေၵမ်းၶႃႈ။ ဢေႃႈၶႃႈ ၶႃႈသူးတွင်းၼႂ်းၸဝ်ႈယေႇသုတီႈၶႃႈဢေႃႈၼႆ ပေႃးပီႈၼွင်ႉသူးတွင်းၸိူင်ႉၼႆၶႃႈ ဝိၺိၺ်ႇၽြႃးပဵၼ်ၸဝ်ႈ တေႁဵတ်းၵၢၼ်တီႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ။ ဢေႃႈၶႃႈ ၽြႃးပဵၼ်ၸဝ်ႈပၼ်တၢင်းလီၵၼ်ၼႆ ပီႈၼွင်ႉႁဝ်းၶႃႈ ႁႂ်ႈႁဝ်းၶႃႈတဵမ်လူၼ်ႉလူၺ်ႈဝိၺိၺ်ႇၶွင်ၽြႃးပဵၼ်ၸဝ်ႈ ၸွမ်းၵၼ်သေၵမ်းၼႆ ၶႃႈၶႂ်ႈၽိတ်ႈမွၵ်ႇပီႈၼွင်ႉၶႃႈ ၸိူင်ႉၼႆၶႃႈဢေႃႈ။